တီႈသၵႄႇလၢႆးႁႄ တင်းၵုမ်ႇပၼီႇပၢႆႉတႅၼ်ႉ မႃးႁူမ်ႈႁွမ်းၵၼ်သေ ပဵၼ်မႃး တိၵ်ႉတွၵ်ႉၶႃႈၼႃႇ။ မၼ်းၸင်ႇဢဝ်ငိုၼ်း 1 ပီႇလီႇယၼ်ႇၶႃႈၼေႃႈ၊ 1 ပီႇလီႇယၼ်ႇၼႆႉ တေတူၵ်းငိုၼ်းဢမေႇရိၵၢၼ်ႇ 1000 လၢၼ်ႉၶႃႈၼေႃႈ။ တေမီးသုၼ် ၵဝ်ႈတူဝ်ႁႄ ၼိုင်ႈၼိုင်ႈတူဝ်ၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းမႃးလဵပ်ႈႁဵၼ်းတူၺ်းၸွမ်းၵၼ် လွင်ႈတိၵ်ႉတွၵ်ႉဢိတ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ တိၵ်ႉတွၵ်ႉၼႆႉ ယွၼ်ႉသင် မိူင်းဢမေႇရိၵၢၼ်ႇၶဝ် ၶႂ်ႈပၢၼ်းပႅတ်ႈ ၶႂ်ႈပိၵ်ႉပႅတ်ႈ ဢမ်ႇၶႂ်ႈႁႂ်ႈၸႂ်ႉတိုဝ်းၼႆ ႁဝ်းမႃးလဵပ်ႈႁဵၼ်းတူၺ်းၸွမ်းၵၼ်။ တိၵ်ႉတွၵ်ႉႁဵတ်းႁိုဝ်ပဵၼ်မႃးဝႃႈၸိူဝ်းၼႆႉ ယဝ်ႉၵေႃႈ မၼ်းၸၢင်ႈတိူဝ်ႉၶိုၵ်ႉပၼ်ႁႃ လွင်ႈႁူမ်ႇလူမ်ႈမိူင်းဢမေႇရိၵၢၼ်ႇၶႃႈႁိုဝ်ၼႆ ႁဝ်းမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈ။ မိူဝ်ႈလိူၼ်ၵမ် 2019 ၽၢႆႇႁူမ်ႇလူမ်ႈလႄႈ ၸုမ်းတုတေႇတၼႃႉ ၼႂ်းမိူင်းဢမေႇရိၵၢၼ်ႇၶႃႈၼႃႇ လႆႈဢွၵ်ႇလိၵ်ႈရီႇပွတ်ႉထိုင်ဝႃႈ တိၵ်ႉတွၵ်ႉၼႆႉၶႃႈၼႃႇ ၸၢင်ႈဢဝ်ၶေႃႈမုၼ်းလပ်ႉ ၼႂ်းမိူင်းဢမေႇရိၵၢၼ်ႇ ပၼ်ထိုင် ဢမ်ႇၼၼ်ၵေႃႈ သူင်ႇထိုင်တီႈ ၸုမ်းၶွမ်ႇမိဝ်ႇၼိတ်ႉ CCP မိူင်းၶႄႇဝႃႈၼႆၶႃႈ။ ယွၼ်ႉပိူဝ်ႈဝႃႈ ၼႂ်းမိူင်းဢမေႇရိၵၢၼ်ႇၶဝ်ၼႆႉ ၵူၼ်းၸႂ်ႉတိုဝ်းၼမ်ၶႃႈ တိၵ်ႉတွၵ်ႉၼႆႉ။ ယဝ်ႉၵေႃႈ ဢမ်ႇဝႃႈပဵၼ်ၵူၼ်းသိုၵ်း လုၵ်ႈႁဵၼ်း ၽူႈသႅၼ်းၶႃႈၼေႃႈ ဢွၼ်ၵၼ်ၸႂ်ႉတိုဝ်း။ ယွၼ်ႉပိူဝ်ႈၼၼ်လႄႈ တိၵ်ႉတွၵ်ႉၼႆႉသမ်ႉ ၽၢႆႇမိူင်းဢမေႇရိၵၢၼ်ႇၶဝ် ဢမ်ႇလႆႈၵုမ်းၵမ်ဝႆႉ ယွၼ်ႉပိူဝ်ႈဝႃႈ ၶွမ်ႇပၼီႇႁဵတ်းဢွၵ်ႇမၼ်းသမ်ႉ မီးမိူင်းၶႄႇၼႆၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၶေႃႈမုၼ်းလပ်ႉဢမေႇရိၵၢၼ်ႇ လၢႆလၢႆလွင်ႈၸိူဝ်းၼႆႉ ၶဝ်ၸၢင်ႈဢဝ်မႃးပၼ်တီႈ CCP ၶွမ်ႇမိဝ်ႇၼိတ်ႉမိူင်းၶႄႇ တီႈသီႇၸိၼ်ႈၽိင်ႇၼၼ်ႉၶႃႈၼႃႇၼေႃႈ၊ ၸွမ်ၸိုင်ႈမိူင်းၶႄႇၼၼ်ႉၶႃႈၼႃႇ။ ယူႇတီႈတိၵ်ႉတွၵ်ႉတႄႉၵေႃႈဝႃႈ ဢမ်ႇဢဝ်ၶေႃႈမုၼ်းလပ်ႉပၼ်ၼႆသေတႃႉ ၵူၺ်းၵႃႈ ပေႃးဝႃႈလူင်ပွင်ၸိုင်ႈမိူင်းၶႄႇယွၼ်းမႃးၼႆ ၸၢင်ႈလႆႈဢဝ်ပၼ်ၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ မိူင်းၶႄႇၼႆႉ ၶွမ်ႇမိဝ်ႇၼိတ်ႉ CCP ၼၼ်ႉ မၼ်းႁူမ်ႇငမ်းလႆႈၼိူဝ်တင်းမိူင်းၶႃႈၼႃႇ။ လွင်ႈဢၼ်မိူင်းဢမေႇရိၵၢၼ်ႇ ၶႂ်ႈပိၵ်ႉပႅတ်ႈလႄႈ ႁၢမ်ႈၸႂ်ႉတိုဝ်း ႁႃၶေႃႈၽိတ်းသႂ်ႇၸိူဝ်းၼၼ်ႉၵေႃႈ တေလႆႈဝႃႈ ဢမ်ႇလၢၵ်ႇလၢႆးသင်ၼင်ႇၵဝ်ႇၶႃႈၼေႃႈ။ တွၼ်ႈတႃႇလွင်ႈႁူမ်ႇလူမ်ႈမိူင်းဢမေႇရိၵၢၼ်ႇတႄႉၵေႃႈ ယွၼ်ႉပိူဝ်ႈဝႃႈ မိူင်းၶႄႇလႄႈ မိူင်းဢမေႇရိၵၢၼ်ႇၼႆႉ ပီႈၼွင်ႉၶဝ်ၵေႃႈ တေႁူႉၶႃႈၼႃႇ။ မၼ်းလႆႈပဵၼ်ၽူႈၶဵင်ႇတႃႉၵၼ်ၶႃႈၼေႃႈ။ ၽႂ်ၵေႃႈၶႂ်ႈပဵၼ်မႁႃႇဢမ်းၼၢတ်ႈၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တိၵ်ႉတွၵ်ႉၼႆႉ မိူင်းဢမေႇရိၵၢၼ်ႇၶဝ်ၼႆႉ လႆႈၽၢင်ႉသတိဝႆႉတႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶဝ်သမ်ႉလႆႈၵုမ်းၵမ်ဝႆႉၶႃႈၼႃႇ။ ငဝ်ႈမၼ်း ၶွမ်ႇပၼီႇမၼ်းသမ်ႉ မီးယူႇတီႈမိူင်းၶႄႇၼၼ်ႉၶႃႈၼႃႇ။ မိူဝ်ႈဢွၼ်တၢင်းတႄႉၵေႃႈ မၼ်းတေဢမ်ႇပေႃးမီးပၼ်ႁႃသင်ၶႃႈၼႃႇ လွင်ႈတိၵ်ႉတွၵ်ႉၼႆႉ။ ပေႃးၼၼ် ႁဝ်းမႃးတူၺ်း လွင်ႈတီႈပဵၼ်မႃးတိၵ်ႉတွၵ်ႉၼႆႉၶႃႈၼေႃႈ။ ယၢမ်းတေႃႈလဵဝ်ၼႆႉ ႁဝ်းတေႁူႉဝႃႈ CEO ၽူႈၵုမ်းၵမ်ၾွင်ႇတႃႇ တိၵ်ႉတွၵ်ႉၼႆႉ တေပဵၼ်ၶျူဝ်ႇသူးၼၼ်ႉၶႃႈၼေႃႈ။ တီႈတႄႉမၼ်းယဝ်ႉ လိူဝ်သေၶျူဝ်ႇသူးယဝ်ႉ မၼ်းတေမီးထႅင်ႈသီႇၵေႃႉၶႃႈၼႃႇ ဢၼ်ၵုမ်းၵမ်ဝႆႉတိၵ်ႉတွၵ်ႉၶႃႈၼေႃႈ။ ၼႂ်းသီႇၵေႃႉၼႆႉ ပဵၼ်ၽႂ်လၢႆလၢႆၼႆ ႁဝ်းမႃးတူၺ်းၸွမ်းၵၼ်လႄႈ ႁဝ်းမႃးၶူၼ်ႉၶိုၼ်း ပၢႆလင်ဢိတ်းၼိုင်ႈၶႃႈၼေႃႈ။ တီႈတႄႉမၼ်းယဝ်ႉ ပေႃးႁဝ်းမႃးတူၺ်းၶျူဝ်ႇသူးၼႆႉၶႃႈၼႃႇ လႅပ်ႈတေပဵၼ်ဢဝ်ႁၢင်ႈဢဝ်ၽၢင်ၵူၺ်းၶႃႈၼေႃႈ။ လႅပ်ႈတေဢမ်ႇပေႃးမီးဢႃႇၼႃႇပဝႃႇ ဢၼ်ၵုမ်းၵမ်တိၵ်ႉတွၵ်ႉၶႃႈၼႃႇ။ ပေႃးမႃးတူၺ်းၼႆ မၼ်းၸၢႆးၼႆႉ လႅပ်ႈတေလႆႈဢဝ်ပုၼ်ႈၽွၼ်း ၼိုင်ႈသိူဝ်ႈသီလမ်ဢွၼ်ႇသေ ၵႂႃႇသျူဝ်းပွႆး ဢမ်ႇၼၼ်ၵေႃႈ ၵႂႃႇပၢင်မွၵ်ႇလၢတ်ႈၶေႃႈၵႂၢမ်းႁႃႉ တွပ်ႇၶေႃႈထၢမ် ဢၼ်ပိူၼ်ႈထၢမ်မႃးၸိူဝ်းၼႆႉႁႃႉၼႆ လႅပ်ႈတေမီးပုၼ်ႈၽွၼ်းၸိူဝ်းၼၼ်ႉၵူၺ်းၶႃႈၼႃႇ။ ပေႃးၼၼ် ႁဝ်းမႃးတူၺ်းလွင်ႈတိၵ်ႉတွၵ်ႉၼႆႉ ဢၼ်သီႇၵေႃႉတၢင်းလင်ၼၼ်ႉ ပဵၼ်ၽႂ်လၢႆလၢႆၼႆ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ ပေႃးတေမႃးလၢတ်ႈလွင်ႈတိၵ်ႉတွၵ်ႉၼႆ တေလႆႈႁူႉၸၵ်းၵေႃႉဢွၼ်တၢင်းသုတ်း ဢၼ်မီးၸိုဝ်ႈဝႃႈ ဢႄႇလႅၵ်ႉသူးၼၼ်ႉၶႃႈၼေႃႈ။ ဢႄႇလႅၵ်ႉသူးၼႆႉၵေႃႈ လႆႈဝႃႈပဵၼ်ၵူၼ်းဢၼ်ၵတ်ႉၶႅၼ်ႇတႄႉၶႃႈၼႃႇ ၽၢႆႇႁဵတ်း IT ၸိူဝ်းၼႆႉၼေႃႈ။ ဢႄႇလႅၵ်ႉသူးၼႆႉ လႆႈႁွင်ႉဢဝ်ဢူၺ်းၵေႃႉမၼ်း ဢၼ်မီးၸိုဝ်ႈဝႃႈ လူဝ်ႇဝိတ်ႉယႅင်းၼၼ်ႉၶႃႈၼႃႇ။ ၶႃသွင်ၵေႃႉၼႆႉ ႁူမ်ႈႁွမ်းၵၼ်သေ ၶူင်သၢင်ႈဢွၵ်ႇမႃး ဢႅပ်ႉဢၼ်မီးၸိုဝ်ႈဝႃႈ မိတ်ႉသၵႄႇလၢႆး ဢမ်ႇၼၼ်ၵေႃႈ မိတ်ႉသၵႄႇလီႇ ၼႆၶႃႈၼေႃႈ။ ဢႅပ်ႉဢၼ်ၼႆႉ တေလႆႈဝႃႈ လိုဝ်းလင် မိူဝ်ႈၵႄႈ 2012 13 14 15 ၼေႃႈ။ ၼႂ်းၵႄႈၼႆႉၼႆႉ တေလႆႈဝႃႈ ၸိုဝ်ႈသဵင်ယႂ်ႇလႄႈ လိုဝ်းလင် ပဵၼ်ဢၼ်ၶိုတ်းၵၢပ်ႈမႃးဢၼ်ၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းမိူၼ်ၼင်ႇ ပိုင်ႈၽႃႁၢင်ႈ တိၵ်ႉတွၵ်ႉ ၼႆၶႃႈၼႃႇ။ တေပဵၼ်ဝီႇတီႇဢူဝ်ႇပွတ်း ယဝ်ႉၵေႃႈ ၵူၼ်းၸႂ်ႉတိုဝ်းလႆႈၶႃႈၼေႃႈ။ ၵႃႈၸွမ်းလႆႈ ႁွင်ႉၵႂၢမ်းၸွမ်းလႆႈၼႆ ႁဵတ်းၼၼ်ႁႄ ဢဝ်ၶိုၼ်ႈယႂ်ႇမႃးၶႃႈၼေႃႈ။ မိူဝ်ႈ 2016 ၼႆႉ ၵူၼ်းၸႂ်ႉတိုဝ်းမၼ်းၵေႃႈ မီးပဵၼ် 10 လၢၼ်ႉၶႃႈၼႃႇ။ ၵူၼ်းဢၼ်ပဵၼ်တၢဝ်းလူတ်ႉမၼ်းႁႄ မႃးၸႂ်ႉတိုဝ်းၶႃႈၼေႃႈ။ ဢၼ်ပဵၼ် မိတ်ႉသၵႄႇလၢႆး ၶႃႈၼႃႇ။ မိူဝ်ႈၽွင်းၼင်ႇၼၼ် မိူဝ်ႈၽွင်း 2015 16 ၼၼ်ႉ ၵူၼ်းၸိူဝ်းဢၼ်ၸႂ်ႉတိုဝ်းၾူၼ်းၶဝ် သူၼ်ၸႂ်ၽၢႆႇ သူဝ်ႇသျႄႇမီႇတီႇယႃႇၶဝ်ၸိူဝ်းၼႆႉ ယင်းတေႁူႉၸၵ်းလႄႈ ယင်းတေၸႂ်ႉတိုဝ်းၵၼ်ၵွၼ်ႇၶႃႈၼႃႇ။ ဢႄႇလႅၵ်ႉသူး လႄႈတင်း လူဝ်ႇဝိတ်ႉယၢင်း သွင်ၵေႃႉၼႆႉ ႁူမ်ႈၵၼ်သေ ၶူင်သၢင်ႈဢၼ်ၼၼ်ႉဢွၵ်ႇမႃးယဝ်ႉၼႆ ၼႂ်းမိူင်းၶႄႇၼႆႉ တေလႆႈဝႃႈ ၶွမ်ႇပၼီႇၶႃၼႆႉ ၸိုဝ်ႈသဵင်ယႂ်ႇတႄႉတႄႉၶႃႈၼေႃႈ။ ယဝ်ႉၵေႃႈ ၶိုတ်းၵၢပ်ႈတႄႉတႄႉ ဢၼ်ပဵၼ် ဢႅပ်ႉပလီႇၶေးသျိၼ်း ဢႅပ်ႉ မိတ်ႉသၵႄႇလၢႆးၼၼ်ႉၵေႃႈ တေလႆႈဝႃႈ ၽႄႈၵႂႃႇၼမ်တႄႉၶႃႈၼေႃႈ။ ၵူၼ်းၸႂ်ႉတိုဝ်းမၼ်းၼမ်ႁႅင်း။ ယဝ်ႉၵေႃႈ မိူဝ်ႈၽွင်းၼင်ႇၼၼ်ၼႆႉ သမ်ႉမီးဢၼ်ၶဵင်ႇတႃႉမၼ်းဢၼ်ၼိုင်ႈ တေမီးၶွမ်ႇပၼီႇ ဢၼ်မီးၸိုဝ်ႈဝႃႈ ပၢႆႇတႅၼ်ႉ ၼႆၶႃႈၼေႃႈ။ ယွၼ်ႉပိူဝ်ႈၶွမ်ႇပၼီႇဢၼ်ၼႆႉလႄႈ ဢၼ်မႃးႁဵတ်းႁႂ်ႈမၼ်းသုၵ်ႉသၵ်ႉဢူၼ်ႈဢၢၼ်ႇၼၼ်ႉၶႃႈၼႃႇ။ ဢၼ်ၼႆႉတေမီးၵေႃႉမီးၸိုဝ်ႈဝႃႈ ၸႅင်ႇယိင်ႇမိင်း ၼႆၶႃႈၼေႃႈ။ ၽူႈၵေႃႇတင်ႈၶွမ်ႇပၼီႇ ပၢႆႇတႅၼ်ႉၼႆႉ တေလႆႈဝႃႈမၼ်းမႃးၵေႃႇတင်ႈသေ မႃးပဵၼ်ၽူႈၶႄႉၶဵင်ႇၵၼ်တင်းၶွမ်ႇပၼီႇ ဢႄႇလႅၵ်ႉသူး ၶႃႈ တင်း လူဝ်ႇဝိတ်ႉယၢင်း ၼႆၶႃႈၼေႃႈ။ တေလႆႈဝႃႈမႃးၶႄႉၶဵင်ႇၵၼ်တင်း ဢႅပ်ႉ မိတ်ႉသၵႄႇလၢႆး ၼႆၶႃႈၼေႃႈ။ ၶွမ်ႇပၼီႇ ပၢႆႇတႅၼ်ႉၼႆႉ တေလႆႈဝႃႈၼႂ်းမိူင်းၶႄႇၼႆႉသမ်ႉ မၼ်းႁူမ်ႇငမ်းဝႆႉ ဢၼ်ပဵၼ်ၶွမ်ႇပၼီႇ ဢႄႇလႅၵ်ႉၶႃၼႆႉသမ်ႉ မိူၼ်ၸိူင်ႉ ဢႅပ်ႉ မိတ်ႉသၵႄႇလၢႆး ၼႆၶႃႈၼေႃႈ သမ်ႉ ၵုမ်ႇငမ်းၼိူဝ်မိူင်းဢမေႇရိၵၢၼ်ႇၶႃႈၼေႃႈ။ တေလႆႈဝႃႈ ၵူၼ်းၸႂ်ႉတိုဝ်းမိူင်းဢမေႇရိၵၢၼ်ႇသမ်ႉၼမ် ပဵၼ်ၵုမ်ႇၼီႇ ပၢႆႉတႅၼ်ႉၼႆႉသမ်ႉ မိူင်းဢမေႇရိၵၢၼ်ႇၶဝ်သမ်ႉ မီးၵူၼ်းၸႂ်ႉမၼ်းၵႃႈႁိုဝ် ဢမ်ႇႁူမ်ႇငမ်းဝႆႉမိူင်းၶႄႇ ၵူၼ်းမိူင်းၶႄႇသမ်ႉၸႂ်ႉၼမ်ႁဵတ်းၼႆၶႃႈၼေႃႈ။ ၶႃႈ သွင်ဢၼ်ၼႆႉၶဵင်ႇၵၼ်ႁဵတ်းၼၼ်။ ၸႅင်ႇယီႇမိၼ်းၼႆႉၶႃႈၼႃႇ မၼ်းၸင်ႇဢွၵ်ႇပၢႆးဝူၼ်ႉ ၶႂ်ႈဢဝ်ၵုမ်ႇပၼီႇမၼ်းသေ တင်းၵုမ်ႇပၼီႇ ဢႄႇလႅၵ်ႉသူး ၶႃႈၼႆႉၶႃႈၼေႃႈ မႃးႁူမ်ႈႁွမ်းၵၼ်ၼႆၶႃႈၼႃႇ။ မၼ်းၸင်ႇဢဝ်ငိုၼ်း 1 ပီႇလီႇယၼ်ႇၶႃႈၼေႃႈ။ 1 ပီႇလီႇယၼ်ႇၼႆႉ တေတူၵ်းငိုၼ်းဢမေႇရိၵၢၼ်ႇ 1000 လၢၼ်ႉၶႃႈၼေႃႈ။ တေမီး 09 တူဝ်ႁႄႉ ၼိုင်ႈတူဝ်ၶႃႈၼေႃႈ။ ဢဝ်ငိုၼ်း 1000 လၢၼ်ႉသေ မႃးယွၼ်းႁူၺ်း ႁႂ်ႈႁူမ်ႈႁွမ်းၵၼ်ၼၼ်ႉၶႃႈၼႃႇ။ ၵမ်းၼႆႉ ၶႃသွင်ၵေႃႉလႆႈႁူမ်ႈႁွမ်းၵၼ် မီးသၵႄႇလၢႆးႁႄႉ တင်းၵုမ်ႇပၼီႇ ပၢႆႉတႅၼ်ႉ မႃးႁူမ်ႈႁွမ်းၵၼ်သေ ပဵၼ်မႃး တိၵ်ႉတွၵ်ႉ ၶႃႈၼႃႇ။ တေဢဝ်တီႈၼႆႈၵႂႃႇသေ လွင်ႈတၢင်းမၼ်းၵေႃႈ သုၵ်ႉယုင်ႈမႃးၼၼ်ႉၶႃႈယဝ်ႉ။ ၽိူဝ်ႇထိုင်ဝႃႈ ၵုမ်ႇပၼီႇ ပၢႆႉတႅၼ်ႉ လႄႈတင်း မီးသၵႄႇလၢႆးၶဝ်ၼႆႉ မႃးႁူမ်ႈႁွမ်းၵၼ်သေ ပဵၼ်မႃး တိၵ်ႉတွၵ်ႉၼႆၵေႃႈ ဢၼ်ၵူၼ်းၸႂ်ႉတိုဝ်းၸိူဝ်းၼႆႉ လႆႈမႃးတၢဝ်းလူတ်ႉမႂ်ႇၶႃႈၼႃႇၼေႃႈ မႃးဢပ်ႉတဵတ်ႉ ဢၼ်ပဵၼ် မီးသၵႄႇလၢႆးႁႄႉ ယဵၼ်းပဵၼ်မႃး တိၵ်ႉတွၵ်ႉၼၼ်ႉၶႃႈၼႃႇ။ ႁဵတ်းၼၼ်သေ တေလႆႈဝႃႈ လိုဝ်းလင်လႄႈ ၶိုၼ်ႈယႂ်ႇမႃး ၶိုၼ်ႈယႂ်ႇမႃး တႄႉတႄႉဝႃႈဝႃႈၶႃႈၼေႃႈ။ ၵမ်းၼၼ်ႉ ၽၢႆႇ CCP ၵုမ်ႇၼိတ်ႉမိူင်းၶႄႇၶဝ်ၵေႃႈ တႃႇတေႁူမ်ႇငမ်းလႆႈၼိူဝ် ၵုမ်ႇပၼီႇၽၢႆႇ IT ၼႂ်းမိူင်းၶႄႇၼႆႉ တေလႆႈႁဵတ်းႁိုဝ်ၼႆ ၶဝ်ၵေႃႈ ဢဝ်ၵူႈလွၵ်းၵူႈလၢႆးၶႃႈၼႃႇ။ ထၢမ်ၶေႃႈမုၼ်းႁႃႉ ၸွင်ႇမႅၼ်ႈၸွမ်းပိူင် ၼႂ်းမိူင်းႁႃႉ ၸိူဝ်းၼႆႉ ၶဝ်လႆႈၸႅတ်ႈတူၺ်း ထတ်းတူၺ်းၶႃႈၼႃႇ။ ၵမ်းၼၼ်ႉ ၸင်ႇမီး ဢၼ်မီးၸိုဝ်ႈဝႃႈ ၸႅင်ႇၾူႇပိင်းၼႆၶႃႈၼႃႇ။ ဢၼ်ၼႆႉၼႆႉ မၼ်းတေပဵၼ်ၵူၼ်းၵေႃႉဢၼ်ယူႇႁဵတ်းၵၢၼ်ဝႆႉၼႂ်း ၵုမ်ႇမိဝ်ႇၼိတ်ႉမိူင်းၶႄႇ CCP ၶႃႈၼႃႇ။ မၼ်းပဵၼ်ၵႅမ်ၽူႈၼမ်းၼႂ်းၵၼ်ၶႃႈၼႃႇ၊ ၵႅမ်ၽူႈၼမ်းၼႂ်း ၼႂ်းၸုမ်း CCP ၸုမ်းၵုမ်ႇမိဝ်ႇၼိတ်ႉမိူင်းၶႄႇၶႃႈၼေႃႈ။ လႆႈမႃးပဵၼ်ဝႆႉ ဢႅတ်ႉတီႇတႃႇမၼ်းၶႃႈၼေႃႈ၊ ၽူႈထတ်းမၼ်းၶႃႈၼေႃႈ၊ ၽူႈထတ်းၼႂ်းၵုမ်ႇပၼီႇ တိၵ်ႉတွၵ်ႉၼႆႉၶႃႈၼႃႇ၊ ၼႂ်းၵုမ်ႇပၼီႇ ပၢႆႉတႅၼ်ႉၼႆႉၶႃႈ။ တေၼႆႉမႃးယဝ်ႉလႄႈ တႃႇတေဝႃႈ ပႅတ်ႉလႅၼ်လႆႈ လူင်ပွင်ၸိုင်ႈမိူင်းၶႄႇၼႆႉ ပဵၼ်လႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ဢၼ်ပဵၼ်ၽူႈၼမ်းၼႂ်း ၵႅမ်ၽူႈၼမ်းၼႂ်းမၼ်း ပေႃးမႃးပဵၼ် ဢႅတ်ႉတီႇတႃႇ ၽူႈတတ်းလိၵ်ႈမၼ်းယဝ်ႉၶႃႈၼႃႇၼေႃႈ။ ယွၼ်ႉလွင်ႈၼႆႉလႄႈ မၼ်းႁဵတ်းႁႂ်ႈ သုၵ်ႉသၵ်ႉမႃးၶႃႈၼေႃႈ တိၵ်ႉတွၵ်ႉၼႆႉ ဢမ်ႇလၢမ်းလႆႈ။ ပေႃးမၼ်းၶႂ်ႈလႆႈၶေႃႈမုၼ်းမႃးၼႆ ယူႇတီႈ ဢႅတ်ႉတီႇတႃႇမၼ်းသေ ဢဝ်မႃးသေ ပၼ်တီႈလူင်ပွင်ၸိုင်ႈမိူင်းၶႄႇၵေႃႈလႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းၶဝ်ႈဝႆႉၼႂ်းၸုမ်း CCP ဝႆႉၶႃႈၼႃႇ။ ႁဵတ်းၼၼ်သေ ဢၼ်ပဵၼ် ဢႄႇလႅၵ်ႉသူးၼႆႉ ၽၢႆႇဢႃႇၼႃႇယိပ်းၵုမ်းၵမ် တိၵ်ႉတွၵ်ႉၵေႃႈ ဢမ်ႇပေႃးမီးယဝ်ႉလႄႈၼႆ လွင်ႈမၼ်းၵေႃႈ သုၵ်ႉယုင်ႈမႃးတိၵ်းတိၵ်းသေ မၼ်းၸၢႆးၵေႃႈ ၸင်ႇဢွၵ်ႇတီႈၵုမ်ႇပၼီႇၼႆႉၵႂႃႇၶႃႈၼေႃႈ။ ၵမ်းၼႆႉၵေႃႈ ငဝ်ႈၶၢမ်ႇပိုၼ်ႉတၢင်းလင်မၼ်းၵေႃႈ တေမီးယူႇ CCP ၵုမ်ႇပၼီႇမိူင်းၶႄႇ ယူႇပိူင်လင်ဝႆႉၶႃႈၼေႃႈ။ ၸိူင်ႉၼႆၶႃႈၼႃႇ လွင်ႈတၢင်းမၼ်းၼႆႉ ဢၼ်ၵပ်းၵၢႆႇလွင်ႈမၼ်းၼႆႉ ဢမ်ႇမီးသင်ၶႃႈ။ ၼႂ်းသူဝ်ႇသျႄႇမီႇတီႇယႃႇၼႆႉ မီးပုင်ႇမၼ်းဢၼ်လဵဝ်ၵူၺ်းၶႃႈ၊ ပုင်ႇဢၼ်ၼႆႉၵူၺ်းၶႃႈၼႃႇ။ တေလႆႈႁၼ်ပုင်ႇဢၼ်ၼႆႉၵူၺ်းၶႃႈ ဢၼ်ၵပ်းၵၢႆႇလွင်ႈတၢင်းမၼ်း ၼႂ်းသူဝ်ႇသျႄႇမီႇတီႇယႃႇၶႃႈၼႃႇ။ မၼ်းၼႆႉသမ်ႉ ႁဵတ်းၵၢၼ်ဝႆႉၼႂ်းၵုမ်ႇပၼီႇမိူင်းၶႄႇ ယဝ်ႉၵေႃႈ ပဵၼ်ၵႅမ်ၽူႈၼမ်းၼႂ်းထႅင်ႈၼႆ ပွင်ႇဝႃႈ မၼ်းႁဵတ်းၵၢၼ်ၼႂ်းၵုမ်ႇပၼီႇမိူင်းၶႄႇၵေႃႈ ပွင်ႇဝႃႈ မၼ်းႁဵတ်းၵၢၼ်ပၼ် သီႇၸိၼ်ႉၽိင်ႇ ၸွမ်ၸိုင်ႈမိူင်းၶႄႇၼၼ်ႉၶႃႈယဝ်ႉ။ ယွၼ်ႉလွင်ႈၼႆႉယဝ်ႉၶႃႈ မိူင်းဢမေႇရိၵၢၼ်ႇၶဝ် ၸင်ႇဝႃႈ ၶႂ်ႈပၢၼ်းတိၵ်ႉတွၵ်ႉ ဢမ်ႇၶႂ်ႈႁႂ်ႈၵူၼ်းမိူင်းဢမေႇရိၵၢၼ်ႇ ၸႂ်ႉတိၵ်ႉတွၵ်ႉၼႆ ယွၼ်ႉပိူဝ်ႈမၼ်းၸၢင်ႈဢဝ်ၶေႃႈမုၼ်းဢမေႇရိၵၢၼ်ႇၶဝ် လၢႆလၢႆလွင်ႈ ပၼ်တီႈလူင်ပွင်ၸိုင်ႈမိူင်းၶႄႇၼႆ ၵေႃႈၸၢင်ႈပဵၼ်ၵႂႃႇလႆႈၶႃႈ။ ယွၼ်ႉပိူဝ်ႈဝႃႈ ၵူၼ်းဢၼ်ယူႇပႃႈလင်မၼ်းၼႆႉ မၼ်းငမ်းငဝ်းဝႆႉၸိူင်ႉၼႆၶႃႈၼေႃႈ။ ဢေႃႈၶႃႈ တေလႆႈဝႃႈ ၵူၼ်းယိပ်းဝႆႉဢၼ်ယႂ်ႇမၼ်းၼႆႉၵေႃႈ တေပဵၼ်သီႇၸိၼ်ႉၽိင်ႇၵမ်းလဵဝ်ၶႃႈၼေႃႈ၊ ၸွမ်ၸိုင်ႈမိူင်းၶႄႇၵမ်းလဵဝ်ၶႃႈၼေႃႈ။ ပေႃးမႃးတူၺ်းတႄႉၵေႃႈ ဢေႃႈၶႃႈ ဢၼ်ၶႃႈလၢတ်ႈၵႂႃႇၸိူဝ်းၼႆႉ ၸိုဝ်ႈမၼ်းလႄႈသင် လွင်ႈတၢင်းလၢႆလၢႆလွင်ႈ ဢၼ်ၸႂ်ၵႂၢမ်းႁဝ်းၶႃႈလႄႈသင်ၸိူဝ်းၼႆႉ မၼ်းၵေႃႈတေၽိတ်းဝႆႉ သဵင်ဢွၵ်ႇမၼ်းတေဢမ်ႇမိူၼ်ၼႆၵေႃႈ ပွႆႇဝၢင်းၶႂၢင်းပၼ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ သဵင်ၵႂၢမ်းတႆးႁဝ်းမၢင်မဵဝ်းၼႆႉ မၼ်းမီးၶႃႈၼႃႇ။ ၵႃႈလႆႈၵေႃႈ ယိူင်ႈၸွမ်းသဵင်ပိူၼ်ႈၵႂႃႇႁႂ်ႈၼၼ်ႉၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။